ၵူႈၵေႃႉၵူႈၵူၼ်း ၵူႈႁေႃၵူႈႁိူၼ်း ၽူဝ်မေးၵၼ်ၵေႃႈ ႁၵ်ႉႁႅင်းပႅင်းယႂ်ႇၼိူဝ်ၵၼ် ဝႃႈမၢၼ်ႈ ဝႃႈတႆး ဝႃႈၶႄႇ ဝႃႈၵလႃး ဝႃႈၵလႃးမုသလိမ်ႇ ဝႃႈၽြႃးႁိၼ်ႇတူႇ ၽြႃးၶရိတ်ႉသတႅၼ်ႇ ၵူႈမီးမဵဝ်း ၵူႈၽႃႇသႃႇ ၼႂ်းလူၵ်ႈၵမ်ႇၽႃႇ ႁဝ်းပဵၼ်ပီႈၼွင်ႉၵၼ်မူတ်း။ တၢႆၵေႃႈတၢႆမိူၼ်ၵၼ် ၵိူတ်ႇၵေႃႈၵိူတ်ႇမိူၼ်ၵၼ် ထဝ်ႈၵေႃႈထဝ်ႈမိူၼ်ၵၼ်။ မီးၸႂ်မဵတ်ႉတႃႇၵရုၼႃႇၼိူဝ်ၵၼ် မီးၵႃႇယၵမ်ႇမဵတ်ႉတႃႇ ဝၸီႇၵမ်ႇမဵတ်ႉတႃႇ မၼေႃးၵမ်ႇမဵတ်ႉတႃႇၼိူဝ်ၵၼ်။ ႁူမ်ၶမ်းၼမ်ႉၵတ်းယဵၼ်သီႇမေႃႈၼႆႉ လူဝ်ႇမီးဝႆႉၼႂ်းၸႂ်ၵူႈၵေႃႉၵူႈၵူၼ်း။ သမ်ႉၸွင်ႈၶမ်းသီႇလူင်ၵေႃႈ လူဝ်ႇမီးဝႆႉ။ ပုတ်ႉထႃႇၼုသတိလူင်ၼိုင်ႈ၊ မဵတ်ႉတႃႇလူင်ၼိုင်ႈ၊ ဢသုၽၵမ်ႇမထၢၼ်းလူင်ၼိုင်ႈ၊ မရၼႃႇၼုသတိ ၶုပ်ႉၸႂ်လႆႈတၢင်းတၢႆၼႆႉလူင်ၼိုင်ႈ။ ႁဝ်းႁၼ်ပိူၼ်ႈတၢႆ ႁဝ်းတေလႆႈတၢႆမိူၼ်ပိူၼ်ႈ။ လႆႈသင်ႇၶႅင်ႇၵူႈဝၼ်း ၵူႈဝၼ်း ယႃႇပေလူင် ယႃႇပေလိုမ်း။ ႁဝ်းၼႆႉမီးလွင်ႈၵိူတ်ႇၼႆႉပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၵိူတ်ႇၼႆႉၵႂႃႇလႆႈ။ ႁဝ်းမီးလွင်ႈထဝ်ႈၼႆႉပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈထဝ်ႈၼႆႉၵႂႃႇလႆႈ။ ႁဝ်းမီးလွင်ႈၸဵပ်း လွင်ႈၶႆႈ လွင်ႈၼၢဝ်ၼႆႉပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈၸဵပ်း လွင်ႈၶႆႈ လွင်ႈၼၢဝ်ၵႂႃႇလႆႈ။ ႁဝ်းမီးလွင်ႈတၢႆပဵၼ်ထမ်ႇမတႃႇ ဢမ်ႇပူၼ်ႉလွင်ႈတၢႆၵႂႃႇလႆႈၼႆႉ။ ႁဝ်းႁၼ်ပိူၼ်ႈတၢႆ ႁဝ်းၵေႃႈတေလႆႈတၢႆတူႇတၢႆၼဝ်ႈမိူၼ်ပိူၼ်ႈၼၼ်ႉၼႃႇ။ မိူၼ်ၸိူင်ႉႁဝ်းၵၢႆမႃး မိူင်းမၼ်းတလေး မိူဝ်ႈၵႆႈ သဵဝ်ႈတူႇသဵဝ်ႈၼဝ်ႈ ပေႃးဢွၵ်ႇတဵမ်ဝဵင်းၼႆႉ ၼႂ်းဝဵင်းမိူဝ်ႈၵႆႈ ပေႃးဢမ်ႇၸၢင်ႈပိုတ်ႇမၢၼ်ႇ သဵဝ်ႈတူႇသဵဝ်ႈၼဝ်ႈ ႁဝ်းၵေႃႈတေလႆႈတၢႆတူႇတၢႆၼဝ်ႈ မိူၼ်ပိူၼ်ႈ မိူၼ်ၸိူင်ႉပိူၼ်ႈၼၼ်ႉယဝ်ႉ။ သင်ႇၶႃႇရတြႃး ဢၼ်လႂ်ၵေႃႈ မၼ်ႈၵိုမ်း မိူၼ်ၸိူင်ႉၽြႃးပဵၼ်ၸဝ်ႈႁေႃးၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယတႃႇ ပၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယတႃႇ ပၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ယတႃႇ ပၺ်ႇၺႃႇယ ပသ်ႉသတိ ဢထ ၼိပ်ႉပိၼ်ႇတတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ ၼႆႉ ယတႃႇ မိူဝ်ႈလႂ်ႁဝ်းလႆႈႁၼ်သင်ႇၶႃႇရတြႃး ပဵၼ်ဢၼိၸ်ႉၸ မၼ်ႈၵိုမ်းၼၼ်ႉ ၸႂ်ၸိုတ်ႇၸႂ်ၸၢၼ်ႈ ၸႂ်ယိၼ်းပိူဝ်ႇယိၼ်းၸၢၼ်ႈယိၼ်းၼၢႆႇသေယဝ်ႉၼႆႉ ပဵၼ်တၢင်းဝိသုတ်ႉထိယႃႇ ပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ။ မိူဝ်ႈလႂ်ႁဝ်းႁၼ်သင်ႇၶႃႇရတြႃးၼႆႉ ပဵၼ်တုၵ်ႉၶ ၼင်ႈႁိုင်ၵေႃႈတုၵ်ႉၶ ၼွၼ်းႁိုင်ၵေႃႈတုၵ်ႉၶ ပႆႁိုင်ၵေႃႈတုၵ်ႉၶ လႆႈၵိၼ်ၵေႃႈတုၵ်ႉၶ ဢမ်ႇလႆႈၵိၼ်ၵေႃႈတုၵ်ႉၶ လႆႈႁၼ်ၵေႃႈတုၵ်ႉၶ ဢမ်ႇလႆႈႁၼ်ၵေႃႈတုၵ်ႉၶ ပဵၼ်တုၵ်ႉၶလၢႆလၢႆၼႆႉ။ မိူဝ်ႈႁဝ်းႁၼ်သင်ႇၶႃႇရတြႃးပဵၼ်တုၵ်ႉၶယဝ်ႉၼႆႉ ၸႂ်ၸိုတ်ႇၸႂ်ၸၢၼ်ႈ ၸႂ်ပိူဝ်ႇၸႂ်ၼၢႆႇ ၸႂ်ဢိမ်ႇၸႂ်ပိူဝ်ႇ မၼ်းမီးမႃးယဝ်ႉၼႆၵေႃႈ ပဵၼ်တၢင်းဝိသုတ်ႉထိယႃႇ ပဵၼ်တၢင်းၶဝ်ႈသူႇၼိပ်ႉပၢၼ်ႇ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႃႇ သပ်ႉပေႇ ထမ်ႇမႃႇ ထမ်ႇမတြႃးတင်းသဵင်ႈပဵၼ်ဢၼတ်ႉတႃႇ ဢမ်ႇဢုပ်ႉပိူင်ႇလႆႈ ဢၵျူဝ်းမယၼႃႇ ၵမ်ႇမၼ်ႇ ဢၵျူဝ်းမယ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတတြႃး ယႃႇပေထဝ်ႈလႄႈၵေႃႈထဝ်ႈ မိူၼ်ႁဝ်းၶူးပူႇထဝ်ႈယၢမ်းလဵဝ်ၼႃႇ မိူဝ်ႈ 10 ပီ 20 ပီပူၼ်ႉမႃး မိူင်းမႄႈမဵဝ်ႉ မိူင်းပၢင်ႇဢူးလူင်ၼႃႇ ဢသၢၵ်ႈႁဝ်းၵေႃႈလႆႈ 20 30 ၵူၺ်း ယၢမ်းလဵဝ် ဢသၢၵ်ႈပေႃး 60 လိူဝ်ယဝ်ႉၼႃႇ 63 64 လိူဝ်ယဝ်ႉ ၸမ်တၢႆ ၸမ်ၶဝ်ႈပႃႇႁဵဝ်ႈ ပေႃးတေတၢႆၸွမ်း တၵႃႇလူင်ဢူးတၼ်ႉသိၼ်ႇ တၢႆၵႂႃႇၼႆႉ ႁဝ်းၵေႃႈတေတၢႆမိူၼ်ၸိူင်ႉမၼ်းၼၼ်ႉ ၸင်ႇႁိုဝ် သင်ႇၶႃႇရတြႃးၼႆႉ ၸင်ႇဝႃႈပဵၼ်ဢၼတ်ႉတ ဢၵျူဝ်းမယ ယႃႇပေထဝ်ႈလႄႈၵေႃႈထဝ်ႈ ယႃႇပေၸဵပ်းၵေႃႈၸဵပ်း ယႃႇပေတၢႆၵေႃႈတၢႆ ပေႃးပဵၼ်ၶွင်ႁဝ်း တူဝ်ၵဝ် တူဝ်မႂ်းၼႆႉၵေႃႈ ယႃႇပေထဝ်ႈလႄႈ ႁႂ်ႈယူႇထႅင်ႈမိုၼ်ႇပီသႅၼ်ပီ ယူႇထႅင်ႈပၢၵ်ႇပီႁဵင်ပီၵေႃႈ ယူႇလႆႈ ယွၼ်းယူႇလႆႈ ဢၼ်ၼႆႉမၼ်းဝႃႈလႆႈ မၼ်းၶႂ်ႈတၢႆမိူဝ်ႈၼႆႉၵေႃႈတၢႆ ၶႂ်ႈတၢႆမိူဝ်ႈၽုၵ်ႈၵေႃႈတၢႆ မၼ်းတၢႆပီၼႆႉၵေႃႈတၢႆပီၼႃႈ တၢႆလိူၼ်ၼႆႉၵေႃႈတၢႆလိူၼ်ၼႃႈ တၢႆပွၵ်ႈၼႆႉၵေႃႈတၢႆပွၵ်ႈၼႃႈ တၢႆဢိင်သၼ်ႇၸွမ်းပိူၼ်ႈၼႆႉၵေႃႈ ႁဝ်းတေၼွၼ်းလပ်းတၢႆၵူၺ်းႁဝ်း ၼွၼ်းယူႇတီႈႁိူၼ်းၵေႃႈၸၢင်ႈတၢႆ ၵိၼ်ၶဝ်ႈၶမ်ၵေႃႈတၢႆႁိုဝ် ပႃးလူတ်ႉတမ်ၵေႃႈတၢႆႁိုဝ် ပႃးပိူၼ်ႈဢဝ်မၢၵ်ႇၵွင်ႈမႃးတူပ်ႇၵေႃႈတၢႆ ဢမ်ႇၸွမ်းႁူႉလႆႈ မီးပၵ်ႉၵဝူတ်ႈ ၽႂ်ဝိပၵ်ႉၵဝူတ်ႈမၼ်း ဝူတ်ႈထုၵ်ႇၶၢမ်ႇ ၵၢမ်ႇထုၵ်ႇပဵၼ် ၵေႃႈလႆႈသင်ႇၶႅင်ႇၸွမ်းၵၢမ်ႇတြႃး ႁင်းၽႂ်မၼ်း ယႃႇပေလူင် ယႃႇပေလိုမ်း ၵၢမ်ႇဢၵျွင်းဢၵျူဝ်းတြႃးၼၼ်ႉၼႃႇ ဢၵျွင်းဢၵျူဝ်းတြႃး ၽြႃးပဵၼ်ၸဝ်ႈသွၼ်ဝႆႉ ၵမ်ႇမသၵေႃးမိ ၵမ်ႇမတႃႇယႃႇတေႃး ၵမ်ႇမယေႃးၼိ ၵမ်ႇမပၼ်ႇထု ၵမ်ႇမပတိသရၼေႃး ယံ ၵမ်ႇမံ ၵရိသႃႇမိ ၵလယႃႇၼံ ဝႃႇ ပႃႇပၵံ ဝႃႇ တသ်ႉသ တႃႇယႃႇတေႃး ၽဝိသႃႇမိတိ။ ႁဝ်းမီးၵၢမ်ႇပဵၼ်ဢမူၺ်ႇၶူဝ်းၶွင်ႁဝ်း၊ ႁဝ်းမီးၵၢမ်ႇပဵၼ်တီႈၵိူတ်ႇတီႈပဵၼ်၊ ႁဝ်းမီးၵၢမ်ႇပဵၼ်ပီႈပဵၼ်ၼွင်ႉႁဝ်း၊ ႁဝ်းမီးၵၢမ်ႇပဵၼ်တီႈပိုင်ႈတီႈဢိင်။ ႁဝ်းႁဵတ်းၵၢမ်ႇဢၼ်လႂ်ဝႆႉ ဢၼ်လီဢၼ်ၸႃႉၼႆႉ ႁဝ်းၵေႃႈလႆႈၶၢမ်ႇၸႃး ၸမ်ၸႃးၵၢမ်ႇဢၼ်ၼၼ်ႉ ဢမ်ႇႁၢင်ႉတႄႉယဝ်ႉ။